မႂ်ႇသုင်ၶႃႈ။ ၶႃႈမႃးမီးယူႇတီႈႁၢင်ႈမီႇယႃႇၼႆႉၶႃႈ။ ၶႃႈမႃးသိုဝ်ႉဝႆႉၶွမ်းၼႆႉၶႃႈလႄႈ မိူဝ်ႈၼႆႉ တီႈလၢၼ်ႉၶဝ်ထူဝ်းမႃးဝႃႈ ၶွမ်းလႆႈယဝ်ႉၶႃႈၼႆသေၶႃႈလႄႈ မႃးဢဝ်တေႃႈလဵဝ်ယဝ်ႉၼႆၶႃႈၼေႃႈ။ ရုၼ်ႈတီႈၶႃႈသင်ႇမႃးဝႆႉၼႆႉ တေပဵၼ် MacBook Air M5 ၼႆၶႃႈၼႃႇ။ တူဝ်ဢၼ်ဢွၵ်ႇဝႆႉလိုၼ်းသုတ်း ၼႂ်းပီ 2026 ၼႆႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းၵေႃႈတူၺ်းၸွမ်းၵၼ်ၶႃႈၼႃႇ။ ၵူၼ်းၵေႃႈၼမ်ၸႃႉၵွၼ်ႇၶႃႈ မိူဝ်ႈၼႆႉ။ ၼႂ်းၼႆႉတႄႉ ၵတ်းယဵၼ်လီဢိတ်းၶႃႈၼေႃႈ၊ ၽၢႆႇၼွၵ်ႈတႄႉ တေမႆႈဢိတ်းၶႃႈၼႃႇ။ Studio 7 ၼႆၶႃႈၼေႃႈ၊ လၢၼ်ႉတီႈၶႃႈသိုဝ်ႉၼႆႉၼႆၶႃႈ။ ယွၼ်ႉပိူဝ်ႈမၼ်းဢမ်ႇမီးသီတီႈၶႃႈၶႂ်ႈလႆႈၶႃႈလႄႈ ၶႃႈလႆႈသင်ႇဝႆႉလူင်ႈၼႃႈ 2-3 ဝၼ်း ၸင်ႇၵွႆႈလႆႈၼႆၶႃႈၼႃႇ။ သီဢၼ်တီႈၶႃႈသင်ႇမႃးၼႆႉၵေႃႈ တေပဵၼ်သီ Midnight ၼႆၶႃႈၼေႃႈ၊ တေပဵၼ်သီလမ်ငဝ်းၸိူင်ႉၼၼ်ၶႃႈ။ ၶႃႈလႆႈဢဝ်ၶိဝ်းသေပၼ်ပီႈၶဝ် ယဝ်ႉၵေႃႈ ပႂ်ႉဢဝ်ၶွမ်းၶႃႈၼႃႇ။ ယဝ်ႉၵေႃႈ ပီႈၶဝ်ၵေႃႈ ၶွင်မႃးထိုင်ၼႆၵေႃႈ ၵဵပ်းဝႆႉပၼ်တၢင်းၼၼ်ႉၼၼ်ႉၶႃႈၼေႃႈ။ ပီႈၶဝ်ၶဝ်ႈၶွင်မႃးၼႆၶႃႈၼႃႇ။ ယဝ်ႉၵေႃႈ ၼပ်ႉသၢႆငိုၼ်းပၼ်ပီႈၶဝ်ၼႆၶႃႈ။ ဝၢႆးသေၼၼ်ႉၵေႃႈ ပႂ်ႉပီႈၶဝ်ႁဵတ်းပၼ် ဝႂ်သဵတ်ႇမၼ်းသေ ယဝ်ႉၵေႃႈ မိူဝ်းၵွၵ်ႇယဝ်ႉၶႃႈၼႃႇ။ ဢေႃႈၶႃႈ တေႃႈလဵဝ်ၵေႃႈ သိုဝ်ႉယဝ်ႉလီငၢမ်းၼႆၶႃႈၼေႃႈ။ MacBook Air M5 ၼႆႉၵေႃႈ မႃးမီးယူႇၼႂ်းမိုဝ်းၶႃႈယဝ်ႉၼႆၶႃႈၼႃႇ။ ဢေႃႈၶႃႈ တေဢွၵ်ႇမိူဝ်းၵႂႃႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၸင်ႇၵွႆႈႁူပ်ႉၵၼ်ၼႂ်းဝီႇတီႇဢူဝ်ႇႁူဝ်ၼႃႈထႅင်ႈၶႃႈၼႃႇ။ ၶႃႈတေမႃးႁဵတ်း unboxing ပၼ်ၵမ်းလိုၼ်းၼႆၶႃႈၼေႃႈ။ ၶႅၼ်းတေႃႈ ယႃႇလိုမ်း ပႂ်ႉတိတ်းတၢမ်းဝႆႉတူၺ်းပႃးၶႃႈသေၵမ်းၶႃႈ။ မႂ်ႇသုင်ၶႃႈ။